ၸင်ႇပၼ်လုၵ်ႉတၢင်းၼႃႈ။ ၵမ်းၼၼ်ႉ ထိုင်ၶိင်ႇဢွတ်ႇၶႃႈ ဢတႃႇလိူၼ်ႁူၺ်ႇ ပီႈၸုင်ႇထူၼ်ႈ ႁၼ်ၼႃႈလုၵ်ႈၼႃႈလၢင်းယဝ်ႉ ဢမ်ႇၶႂ်ႈလွႆးၽၢတ်ႇ ၸႂ်ၶႂ်ႈဢၼ်လုၵ်ႈယႂ်ႇယႂ်ႇ ၸႂ်ႁၵ်ႉၸႂ်ၸုပ်ႇ ႁွမ်လုၵ်ႈလၢင်း ထၢၼ်ႈပေႃႈမီးမိူဝ်ႈဝၢႆးယဵၼ်ၼႆႉဢေႃႈ။ ၵမ်းၼႆႉ ၼိုင်ႈၶႅၼ်းလၢႆဢႃႇ လႆႈဢၼ်ၵမ်လီၵမ်ငၢမ်း ယၢမ်းဢၼ်တေၵိၼ်တေၸွႆး ဢီႈသင်ၵေႃႈ ၵူဝ်လုၵ်ႈလၢင်းပဵၼ် ယၢမ်းမိူဝ်ႈယဵၼ်ၶမ်ႈၶိုၼ်း ႁူႉတိုၼ်းဝႃႈ ပေႃႈလႄႇလွမ် လုပ်ႈလွမ်တဝ်ႈ။ ၸူဝ်ႈလဵၵ်ႉပႆထူၼ်ႈဝႃႈ ပႆၸၢင်ႈဢုပ်ႇမူၼ်ႈ ၶုၼ်မႄႈဢမ်ႇၸၢင်ႈတမ်းတႆႇ ပႆသဵၼ်ႈၶၢဝ်းယၢဝ်း တေဝႃႈဢဝ်လုၵ်ႈလၢင်းယၢင်ႈၸွမ်းၵႂႃႇ ၼႆၵေႃႈ ၵူဝ်ဝႃႈလႅတ်ႇထွင်ႇဢၢႆႁဝ်း ပဵင်းၶႅင်ၼႆၼေႃႈ။ ၵမ်းၼၼ်ႉ ၼိုင်ႈလိူၼ်ထွင်ႇ သွင်လိူၼ်တၢမ် သၢမ်လိူၼ်တူၵ်းယၢဝ်း ႁူၵ်းလိူၼ်တၢမ်မႃး မႄႈၽႃႉပၢင်ႇ ဢမ်ႇလႆႈယူႇပႂ်ႉသဝ်းပႅင်း သီႇပႃႉလင်ယဝ်ႉ ႁဵတ်းလွင်ႈၵၢၼ်ၼႃႈႁိူၼ်းၼႃႈယေး ထၢၼ်ႈပွမ်ပဵၼ်ၼႃႈသဝ်း။ ၽၢႆႇဢၼ်လုၵ်ႈလၢင်းၵေႃႈတၢင်းၼိုင်ႈ ၶိုင်ၶႂ်ႈၵိၼ်ၶႂ်ႈၼွၼ်း ဢုမ်ႈၶွၼ်ႇတွတ်ႇၼႂ်းဢူႈ ၵႆႇတူင်ႉၶွၼ်ႇၶဝ်ႈ မႄႈၼင်ႈသဝ်ယဝ်ႉ ဢုပ်ႇတေႃႇထေႃႇဢိုၼ် လဵၵ်ႉလိုၼ်းၼႃႈလုၵ်ႈ လဵၵ်ႉလႃႈလႃႈလိုၼ်းဢွၼ်ႇဢိူဝ်ႈမႄႈ လဵၵ်ႉလႃႈလႃႈလိုၼ်းဢွၼ်ႇဢိူဝ်ႈမႄႈ ၼွၼ်းမွႆႈလပ်းတႃၼႆၼေႃႈ။ ပေႃးၼွၼ်းတိုၼ်ႇၸႅင်ႈမႃးယဝ်ႉ ၸင်ႇၵွႆႈမွမ်း မွမ်းသဵင်ဢွၼ်ႇထၢၼ်ႈ ပေႃးဢူမ်ယွမ်းယွမ်းၼေႃႈ မႄႈဝၼ်းၸႃႇ ႁႃလဵင်ႉၶဝ်ႈလုၵ်ႈလၢင်း ႁူမ်ႈတင်းသၵ်းၶေႃးသၵ်းလႅင်း ထၢၼ်ႈပွမ်ပဵၼ်ၼႃႈသဝ်း။ ထိုင်တီႈမူႇမႂ်ႇယႂ်ႇမႃးယဝ်ႉ ပႆတွမ်ၸွမ်းသဵၼ်ႈတၢင်း ၼိုင်ႈၶႅၼ်ၼႃႇ ဝႆႉဢွင်ႇ ဝႆႉဢႅင်ႇၶွၼ်ႇၶဝ် ႁဵတ်းဢၼ်မႄႈၽႃႉပၢင်ႇ ပေႃႈလႄႇၸွမ်းတီႈၸွမ်းဢဝ်ၼႆၼေႃႈ။ တူၺ်းလူမၢင်ပွၵ်ႈ မႄႈၸဝ်ႈဢဝ်သေတႅင် ၸိင်ႇႁဵတ်းၵႂၢႆးတႅင်လၢႆးႁဵတ်းမေႃႈ ႁႂ်ႈဢၼ်ၵၢၼ်ထေႃးလဵၼ်ႈၸွမ်းသဝ် ၵူဝ်လုၵ်ႈယိင်းလုၵ်ႈၸၢႆး လႆႈလၢဝ်လႆႈၵႆႁိူၼ်း။ မႄႈၸဝ်ႈၼွင်ႉတႃၼွင်ႉၶႃႈ ဝႃႈၸႃႇၵႆႉဢုပ်ႇလၢတ်ႈၸူးတေႃႇ တူဝ်ၵေႃႈၼွၼ်းလိူၼ်း ႁဵၼ်းၵေႃႉတၢင်းလုၵ်ႈလၢင်း လုၵ်ႈယိင်းလုၵ်ႈၸၢႆး လဵၵ်ႉပႆႇယႂ်ႇ ၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်ၵေႃႈၼေႃႈ မႄႈၶမ်းၶိုင် ၼိုင်ႈတူင်ႉၶွၼ်ႇ ယွၼ်ႉၶဝ်ႈလုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူၼ်းတုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်။ ယၢမ်းမိူဝ်ႈဢၼ်လုၵ်ႈၼွၼ်း ဝႃႈၼႆၵေႃႈ ပႆၽၢႆႇၸွမ်းတီႈႁိူၼ်းၵေႃႈ ငွမ်ႈငႅမ်ႈ ၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈၸဝ်ႈတင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်။ ၶူပ်ႇမိူဝ်းလၢတ်ႈတေႃႇမႄႈတင်းပေႃႈ ဢေႃႈ ဢေႃႈ ၶႃႈ ၶႃႈ ႁဝ်းယႃႇၵၢင်ပၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႁဵၼ်း ဢလုၵ်ႉဢၸွႆႈ ပေႃႈၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ႉပိူင်မၼ်းတႃႉ ၵူဝ်လႆႈတူၵ်းလူမ်ၼွင် ယွၼ်းၶၢႆဢုင်ႇ မုၼ်တၶူဝ်းၵေႃႈ ပဵၼ်မႄႈႁဝ်းၼႆႉ ႁၢႆသင်တႅၵ်ႈၼိူင်ႇ မဝ်ႇႁိုဝ်မီး။ သုတ်းတီႈတၢႆၽၢတ်ႇ လုၵ်ႈလၢင်းယဝ်ႉပႆယဝ်ႉ ႁဝ်းတိုၵ်ႉသူတိူင်ႇၶၼ် ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇႁိုဝ်ၵေႃႈ ၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃး ၵုမ်းမႃးၵႅမ်ၼႆၼေႃႈ။ သင်ဝႃႈၸဝ်ႈၵူၼ်းသၢင်ႈမိူင်း တူၵ်းမႃးမွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႇႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႈၸလႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃ တွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ၼႆၼေႃႈ။ တူၺ်းၶႃႈလူး ၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ ၸဵမ်မၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်းလဵၵ်ႉ ဢိၵ်ႇယႂ်ႇ ၽႂ်ၵေႃႈယေႃးဝႆႈ ဝၢၼ်းသႃႇၼႆၼေႃႈ။ ၸဵမ်တီႈတမ်းၼူတ်ႈတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဝၢၼ်ႈၵူႈၼႃး ၵႅၼ်ႇၼမ်မႃးၼွင်ႉ။ ၸဵမ်တီႈသြႃႇတေႃႇၶမ်းၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်းမႄႈၼၢင်း သီႇတၵဵတ်ႇ ထိင်းၼမ်ႉထိင်းလိၼ်ၼႆၼေႃႈ။ ၸဵမ်တီႈၼႂ်းလူင်ငမ်းၽႂ်ၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး ၸဵမ်ဢၼ်ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ႉၶႆႈလွႆးလွႆး ၵွႆးလၢတ်ႈၸူးဢထူးၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်ဢၼ်ႁွင်ႉမေႃႁွင်ႉဝၢၼ်း ၵေႃႈႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇဢဝ်ႁုင်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းမိူဝ်ႈ ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶမ်းမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶမ်းမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ ဢၼိၵ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇသၢမ်ပိူင် ၵႆႉဢၢၼ်ႇၶမ်ႈဝၼ်းၼႂ် ဝူၼ်ႉၼႂ်ၸႂ်ႁႂ်ႈၸႅင်ႈ သိၼ်ထမ်းၽႃႇဝၼႃႇ ပဵၼ်ပုၼ်ႈတႃႇႁဝ်းၵႅမ်ႈ ၼင်ႈယိူင်ႈသွႆႈၶိူဝ်းသႅင် ႁွႆႈၸပ်းၽႅင် ယွၼ်ႇဢူင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ ပေႃးဢမ်ႇသိုဝ်ႈတၢင်း ဝၼ်းသိၼ်ဝၼ်းၽြႃး ႁဝ်းၶႃႈၵေႃႈ တေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းၵႂၢမ်းလူင် ၵႂၢမ်းဝွၵ်ႈၵႂၢမ်းဝၢၵ်ႈ ၵႂၢမ်းဢုပ်ႉသႃႇ ဝေႃးႁႃႇရ ၵပ်ႉပျႃး ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈ မႃးႁေႃး ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလူင်မႄႈမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီႈမႆႈ ဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ဢိင်ပိုင်ႈၵိူဝ်ႇလီ ဢိင်ပိုင်ႈၵိူဝ်ႇလီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃး ၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈၶဝ်ႈၼႃႈလီၵွင်မွင်း ယၢမ်းမဵတ်ႉမႃး ႁူပ်ႉထူပ်းထိုၵ်ႇၺႃးၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ မႄႈမေႃမူႇလေး တၢင်းမႄႈႁွင်ႇသွၼ် လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတလေႃးမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးမူႇလိင်ႇၶႃႈ ၽူႈတႅမ်ႈၽူႈႁွင်ႉ ၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်တႆး ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ်ပၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆ တေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင်ဝႃႈၸႃႉ ၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶဝ် ပေႃးၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယေႃးမိုဝ်းၶိုဝ်း တၢင်ႇၵူမ်းၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ယူႇတၢင်း လႅင်ႈႁူင်းပွႆႇသဵင် FM တၢင်းဢွမ်ႇလူမ်း ရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၼေႃႈ သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈပီႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com တၢင်းလႅင်း ယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်းလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆး ၵွပ်ႈပိူဝ်ႈပဵၼ်ပိတ်ႉၸေးဢယေးယႂ်ႇ တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ဢမ်ႇဝႃႈၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ တီႈမီးတၢင်းယဵၼ်ႇငႄႈ ၵွပ်ႈပိူဝ်ႈပဵၼ်ၵႂၢမ်းပေႃႈၵႂၢမ်းမႄႈႁဝ်းၶႃႈ ၸွႆႈၵၼ်ဢေႃႈၶႃႈ တေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင်လႄႈ ၸွႆႈၵၼ်လဵပ်ႈႁဵၼ်းႁူႉ လွင်ႈၽႃႇသႃႇ တူဝ်တႅမ်ႈ တူဝ်လိၵ်ႈ တူဝ်လၢႆး တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး ၶွင်လိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်ပိၼ်ႇ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၼေႃႈ ပီႈၼွင်ႉႁဝ်းၶႃႈ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 20 လိူၼ်ပီႈၼွင်ႉတႆးႁဝ်း ပဵၼ်လိူၼ် 5 မႂ်ႇၶိုၼ်ႈ 12 ၶမ်ႈ၊ လိူၼ် 5 တေၵႂႃႇမႂ်ႇၶိုၼ်ႈ 15 ၶမ်ႈ တေၵႂႃႇမူၼ်း ၼႂ်းဝၼ်းဢင်းၵႃး တီႈ 23 တေပဵၼ်လိူၼ် 5 မူၼ်း တၢင်းမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 5 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ၊ ၸၼေႇလႄႈၵျႃႇသပတေး၊ ၽတ်းလႄႈသဝ်၊ သဝ်လႄႈၽတ်း၊ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တႄႉၸႃႉ ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းၵျႃႇသပတေးလႄႈၸၼေႇ၊ ၽတ်းလႄႈသဝ်၊ သဝ်လႄႈၽတ်း မိူၼ်ၼင်ႇဝၼ်းမိူဝ်ႈၼႆႉ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႇလႆႈၽတ်းလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆး ဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး တႃႇဝုၼ်ႇပုၼ်ႈၽွၼ်း ဢမျၢတ်ႈၼမ်ႉတွၼ်းၽွၼ်းလီ တႃႇႁဝ်းတေဢဝ်ၽႆးၸပ်းတဵၼ်းတႆးလႆႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ လုၵ်ႈၼၢင်းၼၢင်းမေး တေၶၢႆႉတီႈယူႇတီႈၵိၼ် တေၵႂႃႇတွပ်ႇၵႂႃႇသွပ်ႇ ၵႂႃႇၽႄလိၵ်ႈၽႄလၢႆးဝႃႈ တွပ်ႇသွပ်ႇၶဝ်တီႈၼၼ်ႈတီႈၼႆႈ ၽူႈယႂ်ႇၵူၼ်းလူင် မီးလွင်ႈၶႄႉလွင်ႈၶဵင်ႇ လွင်ႈၼႃႈၵၢၼ် လွင်ႈၵႃႉလွင်ႈၶၢႆ မီးလွင်ႈၶႄႉၶဵင်ႇ လွင်ႈလႃႉၶႃႈၵႃႈၶၼ်တၢၼ်ႇၽူဝ်းဝႃႈ လုၵ်ႈလၢင်းလုၵ်ႈလၢၼ်တူဝ်ႁဝ်း လူဝ်ႇဢွၵ်ႇတႃႈပႆတၢင်း ၵႂႃႇၵႃႉမိူင်းၵႆဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေး ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၢၼ်ၶိုၼ်ႈ ႁဵတ်းၶိုပ်ႈလႆႈသွၵ်ႇ ႁဵတ်းသွၵ်ႇလႆႈဝႃး ၵဵဝ်ႇၸႃးလွင်ႈလႂ် ၼင်ႇႁိုဝ်တေဢွင်ႇမႅင်ႇၶိုၼ်ႈယႂ်ႇ မၢၵ်ႈမီးမၼ်ႈၵိုမ်းၵႂႃႇၼႃႈ ၽႆးၸပ်းတဵၼ်းတႆးလႆႈၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 21 လႄႈ တၼင်းလႃႇ ဝၼ်းၸၼ်တီႈ 22 ၵူၺ်းၼႃႇဝႃႈ လိူၼ် 5 မူၼ်း ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်ႉၶိူဝ်းတႆးႁဝ်းၶႃႈ။ ၼပ်ႉယမ်လိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ ၼပ်ႉယမ်လိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ လိူၼ်မူၼ်းမႃး ပိူၼ်ႈလႄႇၵၼ်ယွၼ်းသူးတွင်းတိူင်း ႁႃတၢင်းၶိုၼ်ႈယႂ်ႇမၢၵ်ႈမီးၵၼ် ၼင်ႇႁိုဝ်ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး ၵေႃႉႁၵ်ႉတီႈလီ ၸူႉႁၵ်ႉတီႈလီ ၽူဝ်တီႈလီ မေးတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ၼႃႈႁိူၼ်းတႃယေးတီႈလီလီ လုၵ်ႈလၢင်းတီႈလီလီ ပၢၼ်ၵူၼ်းတၢင်းၶီႁႂ်ႈယၢၼ် တၢင်းၽၢၼ်ၼၼ်ႉႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းၶႂ်ႈႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးႁဝ်းၶႃႈ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ။ ၶိူဝ်းတႆးႁဝ်း ထိုင်ၼပ်ႉယမ်လိူၼ်မႂ်ႇ ထိုင်မီးလိူၼ်မူၼ်း၊ ပေႃးပဵၼ်လိူၼ်မူၼ်းမႃး ပိူၼ်ႈလႄႇၵၼ်ငိူင်ႉဝႄႈ တၢင်းမိူၵ်ႈတၢင်းလိူင်သေလႄႈ ၸိူဝ်းၸႃႉလႆႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးတႃႇသေႇ။ ပိူၼ်ႈလႆႈတႄႇတင်ႈပုၵ်ႈတင်ႈမႃးယဝ်ႉ ပိူၼ်ႈၵေႃႈၵဵဝ်ႇၸႃးပုၵ်ႈၸေႃႇမႃးတႆႈ ၵူႈဝၼ်းလိူၼ်မူၼ်း ၵူႈဝၼ်းလိူၼ်လပ်း လိူၼ်သၢမ်ပတ်ႉႁႃႈပတ်ႉ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ ငဝ်ႈလိူၼ်ၵၢင်လိူၼ်ပၢႆလိူၼ်။ ပေႃးၼင်ႇၼၼ် လိူၼ် 5 မူၼ်း တေၵႂႃႇမူၼ်းၼႂ်းဝၼ်းဢင်းၵႃး တီႈ 23 ပဵၼ်ဝၼ်းႁႅင်းထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်လိူၼ်ၵုင်ႇ သြႃႇသမႃး လိူၼ် 5 ပႃး ယႃႇပေလႆႈၵၢတ်ႇလႆႈၵျႃႉ ၽႆးၸပ်းတဵၼ်းတႆး ၵၢင်ၼႂ်လႆႈၵၢင်ၶမ်ႈလီ လုၵ်ႈလၢင်းလုၵ်ႈလၢၼ် ပိင်ႇၺႃႇထိုင်ဝႃႈ ႁဵၼ်းလိၵ်ႈႁဵၼ်းလၢႆး ဢမ်ႇၶႂ်ႈပွင်ႇၸႅင်ႈလႅင်းလီဝႃႈ မၼ်းဢမ်ႇႁဵၼ်းလိၵ်ႈႁဵၼ်းလၢႆး မၼ်းတေမႃးႁဵတ်းၵၢၼ်ႁဵတ်းငၢၼ်း ပိင်ႇၺႃႇၺၢၼ်ႇတႃႇႁႃ တႃႇတီႈတေႁႃလဵင်ႉတွင်ႉ မၼ်းပႆႇလႅတ်းသႅဝ်း မၼ်းပႆႇၶိုတ်းပိူၼ်ႈ ပေႃးၸေးလေး ၵေႃႈတႆႇပၼ်ၶႃႈလိူၼ်မူၼ်း။ မိူၼ်ၼင်ႇၽူဝ်ႁဝ်းၼႆႉ ပဵၼ်ၵူၼ်းၶီႈယၢၼ်ႈၶီႈၵူဝ်ၼႆႉ မေးႁဝ်းပဵၼ်ၵူၼ်းၶီႈယၢၼ်ႈၶီႈၵူဝ်ၼႆႉ တေၵႂႃႇတႃႇပႆတၢင်းတေႁဵတ်း ႁၢင်ႈသၢင်ႈပွင်လွင်ႈလႂ် ၵဝ်ၵူဝ်ၼႃႇ ၵဝ်ၵေႃႈဢမ်ႇႁတ်းၵႂႃႇ ၵဝ်ၵူဝ်တူၵ်းတၢင်းၽၢတ်ႇ ၵဝ်ၵူဝ်တူၵ်းတၢင်းယၢပ်ႇၵိၼ်း ၵႂႃႇတႃႇပႆတၢင်းၵေႃႈၵႂႃႇယၢပ်ႇမႃးၽိုတ်ႇ ဢမ်ႇၵႂႃႇငၢႆႈမႃးလူမ် ၸႃႉၸိူဝ်းၼႆႉၼေႃႈ။ ၵႂႃႇတႃႇပႆတၢင်းၵေႃႈ ဢမ်ႇလႆႈလွတ်ႈၽေးလွတ်ႈလၢၼ်ႇ ၽေးၵၢင်ႈယၢၼ်ၵၢင်ႈ။ ယႃႇပေလိုမ်းၶႃႈ တႆႈပၼ်ဝၼ်းဢင်ႇၵႃႇ တီႈ 23 လိူၼ် 5 မူၼ်းၼႆႉၼေႃႈ။ ၼင်ႇႁိုဝ်တူဝ်ႁဝ်း လုၵ်ႈလၢင်းလုၵ်ႈလၢၼ် ၽူႈလႆႈတႅမ်ႈ ၼႃႇမ ၸိုဝ်ႈသဵင်သႂ်ႇ တီႈလႅမ်တဵၼ်းသေလႄႈ တႆႈႁူပ်ႉထူပ်းၺႃး လိူၼ် 5 မူၼ်း ၶဝ်တေၵႂႃႇငၢႆႈမႃးလူမ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ႈယၢၼ်ၵၢင်ႈ လူင်းဢလၢင်းလွင်ႈလႂ် ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၵူၼ်းၵူႈၵေႃႉၵေႃႈ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉဝႃႇသၼႃႇ ထိုၵ်ႈၵုသူဝ်ႇထိုင်ယဝ်ႉ တေလႆႈမူၼ်ႉမႄးၵီႈလိတ်ႈပၢၼ်ပဵၼ်ၵူၼ်း ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၵၼ်ၵႂႃႇၼႃႈ တေလႆႈမီးၽွင်းယၢမ်း ၸွႆႈၵၼ်ယုၵ်ႉယွင်ႈတၢင်းပဵၼ်ယူႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၵွႆးၼႃႇဝႃႈ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ယဝ်ႉၵေႃႈ ၶွင်သုင်းသွင်လၵ်းသွင်သြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ႈ ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉလူႉ မိူၼ်ၼင်ႇဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 20 လိူၼ် 5 မႂ်ႇၶိုၼ်ႈ 12 ၶမ်ႈ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီတေၸႃႉၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉတႄႇၼႃးႁိူၼ်းမႂ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းလႃးလႃး လိူၼ် 5 ၵမ်းလႆႈႁႆႈငႃႈငႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇၵႆႇၶၼ်ၵႆႇတေႃႇၵေႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းၶိင်ႇၼႃႇလီႇၵွင်းမွင်းယၢမ်းဢွၼ်တၢင်းသုတ်း ပဵၼ်ဝၼ်းဢွၼ်တၢင်းသုတ်း မိူဝ်ႈၼႆႉ ဢမ်ႇလီႁဵတ်းလႃးလႃး ဢမ်ႇမျၢတ်ႈၼမ်ႉတွၼ်းၽွၼ်းလီ တေဢမ်ႇၸွမ်းမႃး ႁဵတ်းၵႂႃႇၼႆၵေႃႈ လူႉသုမ်းပႅတ်ႈလၢႆလၢႆ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ငိူင်ႉဝႄႈၵၼ် ၵူၺ်းၼႃႇဝႃႈ တၢင်းပဵၼ်ယူႇႁဝ်း ၼႃႈၵၢၼ်ႁဝ်း လႆႈႁဵတ်းႁႅၵ်ႈမႃးယဝ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် မိူဝ်ႈၼႆႉ သိုပ်ႇႁဵတ်းၵႂႃႇ ပဵၼ်ၽွၼ်းလီၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဝ်းလူဝ်ႇႁဵတ်းၵၢၼ်ႁႃလဵင်ႉတွင်ႉလူး ၸႂ်ႉပိင်ႇၺႃႇၺၢၼ်ႇႁဝ်းလူး ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ်ၸႂ် တေလႆႈၸႅတ်ႈၸၢင်ႇတၢင်းလႅင်းပၢင်ႇ ပိင်ႇၺႃႇၺၢၼ်ႇႁဝ်း တေလႅတ်းသဝ်းၶိုၼ်ႈယႂ်ႇၵႂႃႇၼႃႈ။ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶႅၼ်းတေႃႈထွင်ပိုင်ႈပၼ် ၽူႈလႂ်မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းလႆႈတႅမ်ႈၼႃႇမၸိုဝ်ႈသဵင် ပုၵ်ႈၸေႃႇၵူဝ်းၵႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၸိူဝ်းၸႃႉဝၼ်းမိူဝ်ႈၼႆႉ တေလႆႈၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃးၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ မႃးပုၵ်ႈၸေႃႇၵၼ် တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း တၢင်းမႄႈမႃးလႆး ၼိူဝ်လွႆဢိၼ်းထၼူၼ်း ၵႂႃႇတီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတႅင် မႄႈလိမ်း ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄ တ တီႈၵျေႃႇလႄႇၼၼ်ႉၶႃႈ။ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းဝၼ်းၸၼေႇဝၼ်းသဝ် မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇဝႃႈ တေတႃးသီႁိူၼ်းသီယေးဝႃႈ တေသိုဝ်ႉထူင်ထွင်း တိူၵ်ႈငိုၼ်းတိူၵ်ႈၶမ်းဝႃႈ တႃႇတီႈတေႁွမ်သိမ်းငိုၼ်းၶမ်းပီႈၸေးႁဝ်းဝႃႈ တႃႇတီႈတေႁဵတ်းႁၢင်ႈႁဵတ်းၽၢင် ႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ်ဝႃႈ ၸႃႉၸိူဝ်းၼႆႉၼေႃႈ။ လွင်ႈသီႇၵေႃႈ မီးတၢင်းဢယေးယႂ်ႇ တေႃႇၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈပဵၼ်ၵူၼ်းမုၼ်းပဵၼ်ႁၢင်ႈ ၼႂ်းမိူင်းၶူင်းၵၢင် ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၵွပ်ႈပိူဝ်ႈဝႃႈ ႁဝ်းတိုၵ်ႉယူႇၼႂ်းဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၵိူတ်ႇတႃႇၵႄႇ တႃႇၸဵပ်းတႃႇတၢႆ ပၼ်ႇၵႂႃႇပၼ်ႇမႃး တၢင်းႁဵတ်းႁၢင်ႈသၢင်ႈပွင်ႁဝ်း တၢင်းၵဵဝ်ႇၸႃးႁဝ်း ၼင်ႇႁိုဝ်ႁဝ်းတေလီသေဢွၼ်တၢင်းသေၵဝ်ႇ။ ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ သီၶဵဝ်လႄႈ သီပိူၵ်ႇမၢၵ်ႇၸွၵ်း သွင်သီၼႆႉ ပိူၼ်ႈၸႂ်ႉဢမ်ႇသုင်းသွင်လႃးလႃး ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ်။ ယဝ်ႉၵေႃႈ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵူၼ်းဝၼ်းၸၼေႇဝၼ်းသဝ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃးတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶၢႆၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်းၶႃႈ၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈၼေႃႈ။ သႅင်ႇၸရိယႃးသိင်ႇၵိူဝ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ၼႂ်းဝဵင်း ၼႂ်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၵူၺ်းၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႈဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ။ ပီႈၼွင်ႉပဵင်းလူင် လၵ်းတႅင်ႇ ဝဵင်းႁႅင် ယူႇတီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ၵၼ်တေႃးတေႃး ပီႈၼွင်ႉဝဵင်းႁႅင် ၵႂႃႇၵၢတ်ႇၵႂႃႇၵျႃႉၵၼ် ဢမ်ႇတၼ်းလႆႈတႆႈ ၵႂႃႇဢမ်ႇတၼ်းၶိုတ်းပိူၼ်ႈ တဵၼ်းသဵင်ႈပႅတ်ႈၼေႃႈ။ မိူဝ်ႈလဵဝ် ၽိတ်ႈပၢင်းမိူဝ်းဝႆႉပၼ် တပႄးတပၢၼ်း ၶုပ်ႉၵၢၼ်ဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးလဝၼ်း ၼႂ်းဝဵင်းႁႅင် ပေႃးလုၵ်ႉတၢင်းၵွင်းလူမ်းမႁႃႇထၢတ်ႈမႃး တေမႃးၺႃးႁူင်းယႃဝဵင်းႁႅင်၊ ပူၼ်ႉႁူင်းယႃမႃး တေမႃးၺႃးသႅင်ႇၼမ်ႉမၼ်း ပေႃတေႃထေႃ သႅင်ႇၵဝ်ႈ၊ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ သႅင်ႇဢေႃးလဝၼ်း ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမႄႈသူၺ်ႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမႄႈဢၢႆႈတႃးတွၼ်း ပုၼ်ႈၽွၼ်းပီႈၼွင်ႉတၢင်းၸွမ်တွင်း သၼ်ပႃႇတွင် တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် မီးဝၼ်းတီႈ 21 ဝၼ်းမိူဝ်ႈၽုၵ်ႈၼေႃႈ၊ ဝၼ်းတၼင်းလႃႇ ဝၼ်းၸၼ်တီႈ 22 သွင်လုၵ်ႈဝၼ်းၼႆႉ လႆႈလီၼႃႇ။ လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်ၵေႃႈ လႆႈလီၼႃႇ၊ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး။ တႃႇဝုၼ်ႇပုၼ်ႈၽွၼ်း လွင်ႈၼမ်ႉပၢတ်ႈ ႁႂ်ႈၶၢဝ်ပေႃႈၸေးလေး ၼပ်ႉတွၵ်ႇလၢတ်ႈပၼ် ႁႂ်ႈမၼ်းထုၵ်ႇႁူမႅၼ်ႈၸႂ် ၸွမ်းၼႃႈၵၢၼ်တၢင်းပဵၼ်ယူႇႁဝ်း လႆႈၶႃႈ။ တိူင်ႇပၢင်ႇၵၼ်တင်းမၢႆၽူင်းလႆႈ မီးၸေႇတၼႃႇတီႈတေသပ်းလႅင်းၼႄပၼ်ၶႃႈ။ ယွၼ်းဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ႁႂ်ႈမီးတၢင်းဝီႇရိယ ၶတ်းၸႂ်ပီႈၼွင်ႉတႆး ၼင်ႇႁိုဝ်တေၸဵဝ်းဢွင်ႇသႅင် ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၼင်ႇႁိုဝ်တေလႆႈထွင်ႇပိူင်းပၼ် ၼမ်ႉၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၽူႈမီးတၢင်းသတ်ႉထႃႇ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း လူင်းဢလၢင်းဢၼ်လႂ်ၵေႃႈ ႁႂ်ႈမီးဢမျၢတ်ႈၼမ်ႉတွၼ်း ပေႃးၸိူင်ႉၼင်ႇၼၼ် တွင်ႈထၢမ်ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်းၶၢဝ်လႆႈ တႄႇ 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈၼေႃႈ။ ၸေႇတၼႃႇဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ဢမ်ႇလႆႈမႃး ထၢင်ႇလဵၵ်ႉထိူမ်လူင် တေႃႇၸဝ်ႈလႂ်ပႃးလႂ်ၶႃႈ ၸေႇတၼႃႇၼင်ႇႁိုဝ် ပီႈၼွင်ႉတႆးႁဝ်း ဢမ်ႇဝႃႈၽၢတ်ႇဝၢၼ်ႈယၢၼ်မိူင်းမႃး ၽၢတ်ႇပေႃႈၽၢတ်ႇမႄႈ ဢမ်ႇလႆႈယူႇၸွမ်းပေႃႈၸွမ်းမႄႈ ၽၢၼ်ပေႃႈၽၢၼ်မႄႈ ၽၢၼ်ပီႈၽၢၼ်ၼွင်ႉ ဢမ်ႇလႆႈယူႇၵၢၼ်ယူႇၵျွင်း ဢမ်ႇမေႃလိၵ်ႈမေႃလၢႆးၵၼ်သေလႄႈ ဢမ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၵႂၢင်ႈၵႂၢင်ႈၵႂႃႇၵႂႃႇ ယူႇၼႂ်းၵမ်ႇၽႃႇလေႃးၵၼႆႉၼႆလႄႈ ယွၼ်းဢဝ်ပဵၼ်တီႈပိုင်ႈတီႈဢိင် တေႃႇလုၵ်ႈလၢၼ်ပီႈၼွင်ႉတႆး မီးတီႈၼပ်ႉယမ် မီးတီႈၵူဝ်းၵႆႇဝိၼ်ႇဝၢႆႇ ၶိုင်ပွင်လွင်ႈလႂ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ၵၢင်ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ထွင်ႇပိူင်းပၼ်ယဝ်ႉ ႁဵတ်းတေႃႇၵေႃႇမၢၼ်ႈသၢင်ႈတၼ်းယၼ်ၶိုၼ်ႈ ႁဵတ်းမႃးႁႃလႆႈယဝ်ႉ ဢမ်ႇမီးၽႂ်မႃးၸွမ်းၶႆႈႁုပ်ႈသိမ်းဢဝ်ၶိုၼ်း။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၵူၼ်းႁဝ်းပေႃးဢမ်ႇမီးငိုၼ်းမီးၶမ်းမီးၶဝ်ႈ ဢမ်ႇဝႃႈၼုမ်ႇဢမ်ႇဝႃႈထဝ်ႈ မၼ်းမီးၵႃႈၶၼ် ပီႈၼွင်ႉႁဝ်းၶႃႈ။ ၵႂႃႇတၢင်းလႂ် ပိူၼ်ႈတင်းဢမ်ႇၶႂ်ႈဢုပ်ႇတေႃႇႁဝ်း ပိူၼ်ႈတင်းဢမ်ႇၶႂ်ႈယၵ်ႉတူၺ်းၼႃႈႁဝ်းထႅင်ႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈယၢမ်ႈပဵၼ်ၽူဝ်ပဵၼ်မေးၵၼ်မႃးၵေႃႈယဝ်ႉ ပဵၼ်ပီႈပဵၼ်ၼွင်ႉၵၼ်ၵေႃႈယဝ်ႉ ပဵၼ်ၵူၼ်းဝၢၼ်ႈလဵဝ်မိူင်းလဵဝ်ၵၼ်ၵေႃႈယဝ်ႉ ပေႃးႁဝ်းဢမ်ႇမီးငိုၼ်းၶမ်းပိတ်ႉၸေး ပိူၼ်ႈမႃးတၢၼ်ႈႁဝ်းပဵၼ်ပီႈပဵၼ်ၼွင်ႉ ပိူၼ်ႈမႃးတၢၼ်ႈႁဝ်းပဵၼ်ၵူၼ်းထႅင်ႈၵေႃႈတင်းမီး။ ပေႃးၸိူင်ႉၼင်ႇၼၼ် ၸေႇတၼႃႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၶႂ်ႈႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ တီႈႁိူဝ်ႈႁိူင်းပိူင်းသႂ်သေလႄႈ လႆႈၸၢမ်းၸေးၸိမ်ႇငိုၼ်းၶမ်းပိတ်ႉၸေး ၼမ်လိူင်ႇၵၼ်ၶႃႈၼေႃႈ။ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈသမ်ႇ ဢမ်ႇလႆႈၵျႂႃႇ ဢမ်ႇလႆႈဝႃႈ ၶႃႈႁဝ်းလီၵေႃႉလဵဝ် ၶႅၼ်ႇၵေႃႉလဵဝ် လူင်ႉလႅၼ်ႇၵေႃႉလဵဝ် ဢမ်ႇၸႂ်ႈလႃႈလႃႈၶႃႈ။ ၵၼ်ႇတေႃးတေႃး တေႃႇၽူႈၶႅၼ်ႇၽူႈလူင်ႉလႅၼ်ႇ ယႃႇပေဝႆႉဝူတ်ႈဝႆႉၵၢမ်ႇ ယႃႇပေလႆႈပဵၼ်ၵႃႇယၵမ်ႇမပႅတ်ႈ ဝၸီႇၵမ်ႇမပႅတ်ႈ မၼေႃးၵမ်ႇမပႅတ်ႈ ယႃႇပေလႆႈမႃးသၢၼ်ၶတ်းပဵၼ်တၢင်းလီတၢင်းမဵတ်ႉတႃႇ လုၵ်ႈလၢၼ်ပီႈၼွင်ႉတႆး တေၶိုၼ်ႈယႂ်ႇမၢၵ်ႈမီးၵၼ်သေၵမ်းၶႃႈ။ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇပၼ်သေၵမ်းၶႃႈၼေႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ တီႈသၢၼ်သူမ်လဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းႁုတ်ႈႁိူၼ်းတႅၵ်ႈ သီလႅင်လႅင်ၼၼ်ႉ ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းလွပ်ႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်းတြေႃးမၢၵ်ႇပၢဝ်ႉ ၶွင်မႄႈမေႃမူးလေး ထႅင်ႈပုၵ်ႈၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၼႂ်းၵမ်းၼႆႉၵေႃႈ ပဵၼ်လွင်ႈၶိူဝ်းယႃႇသဵပ်ႇတိတ်း ၼင်ႇၵဝ်ႇၶႃႈၼႃႇ။ တႄႇဝႃႈ ၼမ်ႉၵႂၢမ်းဢမ်ႇမိူၼ်ၵၼ်ယဝ်ႉလႄႈၼႆ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶဝ် တေလႆႈယိၼ်းၸွတ်ႇယိၼ်းၸေး ႁႂ်ႈလႆႈႁူႉ တၢၼ်းၵႂၢမ်း မၼ်းဝိူၼ်ႇၸိူင်ႉႁိုဝ် ဝႃႈၼၼ် ပီႈၼွင်ႉၼွင်ႉပီႈႁဝ်းၶဝ် ၶႅၼ်းဢဝ်ႁူဝ်ငိုၼ်းႁူဝ်ၶမ်းထွမ်ႇယဝ်ႉလႄႈ သင်ဝႃႈမၼ်းၽိတ်းမၼ်းပိူင်ႈ မၼ်းႁိုင်မၼ်းၵိူင်းၵႂႃႇၼႆၵေႃႈ ၶႅၼ်းဢဝ် ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႈပၼ် မုၵ်ႉၸုမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈ။ သွင်ဝႃႈ သတိၼႃႇလူႇ သွင်ႁူတွင်းဢဝ်ၸေးၸေး မဵဝ်းဢၼ်ပဵၼ်ၽေးၼႆႉ ယႃႇဝႆႉၸပ်းဢၢင်ႈၸပ်းတူဝ် သေမၼ်းလွင်ႈၵႃႉလွင်ႈၵိၼ် လွင်ႈၶၢႆၼႆႉ လႆႈဝႆႉသတိတႃႇသေႇ ယႃႇတေလၢတ်ႈၶိူဝ်းပိူၼ်ႈ ဢမ်ႇၵဵဝ်ႇဢမ်ႇလူဝ်ႇ မဵဝ်းၼၼ်ႉႁဝ်းၵူဝ် ၸိူဝ်းၸႃႉဢၼ်ယႃႇလမ် ယႃႇမႃႉယႃႇဢီး ယႃႇသီႇဢိူၼ်ႈသႅင်ၸဝ်ႈလႅင် ယႃႇတပ်ႉၸွႆႈပၼ်။ ယႃႇၵိၼ်ယႃႇၶၢႆ ယႃႇလုတ်ႇယႃႇၵူဝ် ဢၼ်ပိူၼ်ႈတူတ်ႇပႅတ်ႈႁိူၼ်းပႅတ်ႈယေး ပႅတ်ႈၸေးၵွမ်ႈၵျၢၼ်ႇၽၢၼ် ယွၼ်းၸွမ်းမၼ်း ဝၼ်းၶမ်ႈၶိုၼ်း ႁႂ်ႈသၢင်ႈၶျၢင်ႇ ယႃႇထၢင်ႇတေသမ်ႉမီးၼိုင်ႈၶႅၼ်းၵွႆဢဝ်ၼေႃႈ။ ႁႂ်ႈဝႄႈၸဵမ်မၼ်းၵၼ်ၶျႃႉ ပႃးၸဵမ်မၼ်းၼူၺ်ႇဢိၼ်း လူႇလႄႈဢွၼ်ၵၼ်တွင်းဢိၼ်းတႃႉ ဢမ်ႇဝႃႈၵူၼ်းဝဵင်းလႄႈၵူၼ်းလွႆ ၵွႆၵူႈလႆႈၵွႆၸိူဝ်ႉၵွႆၸၢတ်ႈ မဵဝ်းၼႂ်းမၼ်းၵႅၼ်ႇၵွႆၽိတ်း။ သွင်ဝႃႈ ယႃႇၵိၼ်ယႃႇၶၢႆ ယႃႇသူႇၵူၼ်းမူႇထုင်ႉလႂ်ၵေႃႈ ဢမ်ႇဝႃႈ ၸဝ်ႈလႄႈၶႃႈ တင်းသဵင်ႈ ၼွပ်ႈမၼ်းၵႅၼ်ႇ မေႃၸၢင်ႈၸွႆႈတိတ်း ၽိတ်းယဝ်ႉ။ ႁဝ်းၽိတ်းယဝ်ႉ ပေႃးဝႃႈႁဝ်းမၵ်းႁဝ်းသူႇ ႁဝ်းၵႃႉၶၢႆၼႆၼေႃႈ ၼိုင်ႈၽိတ်းၼႃႈလူင်ၼႆၼေႃႈ။ မိူဝ်ႈမီးငိုၼ်းမီးၶမ်းတႄႉၼေႃႈ သတၢင်ႇႁဝ်းႁၢင်ႈပေႃးႁူမ်ႇ ပဵၼ်ပေႃႈလဵင်ႉမႄႈလဵင်ႉပိူၼ်ႈ တၢင်းဝၢၼ်ႈတၢင်းမိူင်း။ ပေႃးဢၼ်ၸဝ်ႈၼႃႈတီႈၶဝ်ႁူႉၵႂႃႇယူႇဢမ်ႇသႃႇ ဢဝ်မတ်ႉတိၼ်မတ်ႉမိုဝ်း တူင်ႉၶိုဝ်းၵႂၢမ်းလႆႈ လႆႈၼင်ႈဢၢႆ တူင်ႉၶၼ်ယၢမ်းၼမ်ႉတႃဢိူင်ႇ မိူင်းတီႈလႂ်ၵေႃႈလႆႈ ၵေႃႉယိင်းၵေႃႉၸၢႆး ယႃႇဢဝ်ၶဝ်ႈႁဵတ်းၼႃႈၵၢၼ်တၢၼ်ႇၼေႃႈ။ ယႃႇပေၸႂ်လွမ်ပၼ်ၵီႈ ယႃႇပေၸႂ်မီးၸွမ်းမၼ်း ႁဵတ်းသေယူဝ်းယူဝ်းတၼ်းတၼ်း ၼႆဢိူဝ်ႈၼေႃႈ လွတ်ႈတၢင်းၽၢၼ် ၵၢၼ်ယႃႇလၢပ်ႇယႃႇမႃး ယႃႇဢီးၼႆႉ ၵူဝ်လႆႈတိုဝ်ႉၵူၺ်းၼႃႇလဵၵ်ႉ။ ဢေႃႈၶႃႈ ၸူမ်းတႄႉတႄႉၶႃႈၼေႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ၸွႆႈၵၼ်ၸႃႇၵ ၸႅၵ်ႇမႅင်ႇၽႄ သိုပ်ႇသၢၼ်တိုဝ်းၵမ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၶႃႈၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈတႄႉတႄႉ လႆႈတီႈလဵဝ်ၵူၺ်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၵေႃႈယဝ်ႉၼေႃႈ ယူႇတၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ၵူၼ်းဝၼ်းၸၼေႇဝၼ်းသဝ်ၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၸႃႉၸိူဝ်းၼႆႉၼေႃႈ ပိူၼ်ႈလႄႇၵၼ်ၵႂႃႇႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူႉ ပီႈၼွင်ႉႁဝ်းၶႃႈ။ ယႃႇႁူႉၵေႃႈ ၵေႃႉၵိူတ်ႇပွၵ်ႈတေႃႇႁူးၵၢင်ၶိုၼ်း ၵိူတ်ႇဝၼ်းပွၵ်ႈတေႃႇႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းယႃႇႁူႉၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ပေႃးႁဝ်းၶႃႈ ပဵၼ်ၵူၼ်းဝၼ်းၸၼေႇၼေႃႈ ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း ပဵၼ်တၢင်းၵျၢင်ႉလီၵမ်လီငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ႁဝ်းယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉ ယူႇၼႂ်းလူၵ်ႈလေႃးၵီႇယ ဢၼ်လႂ်လီဢၼ်လႂ်ၵျႃႉ ႁဝ်းၶႃႈလူဝ်ႇဝိၼ်ႇဝၢႆႇၼႃႈ ၵျၢင်ႉလီၵမ်လီ မီးတၢင်းၶတ်းၸႂ်သေလႄႈ ဢဝ်ၽွၼ်းလီၼၼ်ႉ မျၢတ်ႈထွၵ်ႈမျွၵ်ႈပၼ်ႁဝ်းသေလႄႈ ႁဵတ်းမႃးႁႃလႆႈ ၼပ်ႉယမ်ၵူဝ်းၵႂႆႇယဝ်ႉ။ ဢမ်ႇမီးၽူႈလႂ်လႆႈတူၵ်းတၢင်းယၢပ်ႇၵိၼ်း လႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ ၵွပ်ႈပိူဝ်ႈႁဝ်း ႁဝ်းၵေႃႈလူဝ်ႇမေႃၼပ်ႉယမ် လူဝ်ႇမေႃၵူဝ်းၵႂႆႇ ဝိၼ်ႇဝၢႆႇ ႁၼ်ၼႃႈၶဝ်ႈမႃးၼပ်ႉယမ် မၼ်းတေပဵၼ်ပုၼ်ႈၽွၼ်းလီတေႃႇႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဢၼ်လႂ်မၼ်းတေၽိတ်းပိူင်ႈႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃးသေလႄႈ တၢင်းၵဵဝ်ႇၸႃးႁဝ်း လႆႈၽိတ်းႁိူင်းၵိူင်း လႆႈၽိတ်းမၢႆမီႈဝၢၼ်ႈမိူင်းထႅင်ႈ ၵမ်းလိုၼ်းသုတ်းမႃး တၢင်းယူႇလီတၢင်းမၢၵ်ႈမီးႁဝ်းၵေႃႈ ငိုၼ်းၶမ်းပိတ်ႉၸေးၵေႃႈ တေႁိူတ်ႇတေႁႅင်ႈၵႂႃႇ ၵူႈမိူဝ်ႈၵူႈဝၼ်းၼေႃႈ။ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၵဵင်းႁၢႆး ပၢၵ်ႇၵေႃႇလမ် ပၢၵ်ႇၵေႃႇတႆးယႂ်ႇ ၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈဢေႃႈၼေႃႈ။ ၵႂႃႇတီႈဢၼ်ၼႆႉၶႃႈ လဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ တီႈႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ်ၼႃႇ ပုၵ်ႈၸေႃႇတီႈၼၼ်ႈ။ ပဵင်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ပုၵ်ႈၸေႃႇၵူဝ်းၵႂႆႇလႆႈတီႈ ႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပုၵ်ႈၸေႃႇတီႈၼၼ်ႈၶႃႈ။ ၺႃးၼႃႈသိမ်ႇပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႈ ၶျုမ်းၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမိူင်းပၢႆးၶႃႈ ၼွင်ႉယိင်းၼွင်ႉၸၢႆး တီႈယူႇတၢင်းသၼ်ပႃႇတွင်းၶႃႈ သိုဝ်ႉလူတ်ႉလႃးၵႃးၶီႇၵၼ်လႆႈ ဝၼ်းမိူဝ်ႈၽုၵ်ႈလႆႈၼေႃႈ။ တၼင်းၼူၺ်ႇတီႈ 21 တၼင်းလႃႇတီႈ 22 တိတ်ႉလႄႈၸၼ် ၸၼ်လႄႈတိတ်ႉ သိုဝ်ႉလႆႈလီၼႃႇ။ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း 13 ၶမ်ႈ 14 ၶမ်ႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၽုၵ်ႈ မိူဝ်ႈႁိုဝ်းၼႆၶႃႈၼေႃႈ။ မိူဝ်ႈၼႆႉတႄႉ ဢမ်ႇပႆႇလီသိုဝ်ႉၶႃႈ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ မႃးပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇလႆႈတီႈၼၼ်ႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်းၵၼ် ဝၼ်းမိူဝ်ႈၽုၵ်ႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 21 တၼင်းလႃႇ ဝၼ်းၸၼ်တီႈ 22 လဵင်ႉၸဝ်ႈတီႈၸဝ်ႈတၢင်း လူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၵႂႃႇၶၢႆႉၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်ႉမုၼ်တူၼ်ၸႂ်ပၼ်ၶႃႈ မႄႈထဝ်ႈတီႈယူႇတၢင်းလွႆသၵဵတ်း ပေႃႈထဝ်ႈ မႃးယူႇၸွမ်းလုၵ်ႈလၢၼ် ယူႇတၢင်းဝတ်ႉပႃႇပဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းမိူင်းတႆး သုၵ်ႉသၵ်ႉယၢပ်ႇၵိၼ်းၼႃႇၼႆလႄႈ လုၵ်ႈလၢင်းလုၵ်ႈလၢၼ် ၸိူဝ်းၸႃႉယူႇလီမၢၵ်ႈမီးၵၼ်ၵေႃႈ ပိူၼ်ႈလႆႈဢဝ်ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူး ယႃႇတိၵႃႇ ၽူႈမီးၵုင်ႇမီးမုၼ် မႃးယူႇၸွမ်းၵၼ် ၶႆႈထွမ်ႇၵႂၢမ်း ၼၢင်းၸၢမ်ၶိူဝ်း ပီႈၼွင်ႉႁဝ်းၶႃႈၼေႃႈ ၶႆႈထွမ်ႇၵႂၢမ်းလူင်ၶႃႈ လႆႈၶႃႈ ယွၼ်းလွမ်ႉမုၼ်တူၼ်ၸႂ်ပၼ်ၼေႃႈ။ ၼင်ႇႁိုဝ် ပေႃႈမႄႈမိူင်းတႆး လုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆး တေလႆႈယုမ်ႉယုမ်ႉယၢႆႈယၢႆႈ တေဢမ်ႇလႆႈတႅၵ်ႇယၢႆႈၵၼ် တေဢမ်ႇလႆႈပဵၼ်ႁၢင်ႉပဵၼ်မၢႆတေႃႇၵၼ် ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ ဢမ်ႇဝႃႈမိူင်းတႆးမိူင်းၶႄႇ ၼႄၸပ်းလႅၼ်လိၼ်တီႈလႂ်ၵေႃႈယဝ်ႉၼေႃႈ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼမ်ႉၸႂ်သတ်ႉထႃႇ သီႇသၼႃႇဝႃႈ ၼိပ်ႉပၢၼ်ႇ ၵွပ်ႈပိူဝ်ႈမုၼ်ၵမ်ႇ ပႃႇရမီႇယႂ်ႇၶႃႈၼႃႇၼေႃႈ။ မၼ်းလႆႈၵေႃႇသူႇပၼ်ႁင်းမႃး ၸွမ်းၼိူဝ်ဢလႃးတိ ၼင်ႇဝႃႈၵေႃႈၼၼ်ႉၼႃႇ ၵူၺ်းၼႃႇ ၸၢမ်ၵေႃႈ ပိၵ်ႉပႅၼ်ႇ ၶႂ်ႈထူပ်းမႃးၵၼ် မီးတီႈလႂ်သဝ်း သင်ဝႃႈ မႄႈမေႃၸဝ်ႈတႃႇ မႄႈဢဝ်ၼမ်ႉသႂ်ႇတဝ်ႈ ဢဝ်ၶဝ်ႈသႂ်ႇတၢၼ်ႇ ၸွမ်းလႄႈ ႁႃႈပီသင် ၸၢမ်ၶွင် ဢမ်ႇၸၢင်ႈလႆႈတင်ႈပႃႇတီႇ ၶဝ်ဝႃႈ မိူဝ်ႈၼႆႉၼႃႇ။ သင်ဝႃႈ လႆႈၵႂႃႇလီယဝ်ႉၶႃႈ ၵေႃႈတူၺ်း လႆႈၶႂ်ႈၵႂႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၼၵ်ႉၶတ်ႉၵႃႇ ပၢတ်ႇၸုင်ႇၼီႉဝႃႈ ဢႅမ်ႇပီႇသၢင်ႇ သီႇၸူးပၼ်ႇၼႃႇၵူႈ ၽီလႆႈႁၼ်ၵူႈ ၽီၸူးၸူးမႃး ၵူႈလႆႈႁၼ်ၵေႃႈ ၵူႈၸဝ်ႈ သမ်ႉႁၵ်ႉမီးမိတ်ႈတႃယႂ်ႇ ၸႂ်ႁၵ်ႉၵူႈလႄႈလေႃႇမီး ၵိုင်ႇတၢၼ်ႇတႄႉၼင်ႇဝႃႈ ပီႈၸၢႆးသၢင်ႇၵႃႇမႃႇ ၸင်ႇႁႂ်ႈသူမင်ႇၵလႃႇ ပဵၼ်ၸဝ်ႈသထေး မီးဢဝိၶျၢင်ႇ လေႃးၽၶဝ်သထေးၼႆႉ ယႂ်ႇၼႃႇ သူလူဝ်ႇမီးထႅင်ႈမဵဝ်းလႃႈလႃႈၼႆၼႃႇ။ ပႃးလွင်ႈႁူဝ်ၶႆႈဝတ်ႉ ဢၢၼ်ႇဝႃႈမိူဝ်ႈၼႆႉၼႃႇ။ ၸဝ်ႈၼႆႉၵေႃႈ ၶႃႈၵေႃႈ ၵိုတ်းၵႂႃႇ ယွၼ်ႇသဵင်ဝႆႉတၢင်းၼႆႉ ပီႈသၢင်ႇၸၢမ်ဢႃႈ ပီႈၼၢင်းတီႈၼွၵ်ႈၶူဝ် တၢင်းၼႆႉ ၵႄႇၼပ်ႉမႂ်းၸႂ်လႄႈ ၼေႃႈ မႃးပုၵ်ႈမိူင်းၸဝ်ႈ ဢမ်ႇၸဝ်ႈၵဝ်ႇ ႁွင်ႉၵမ်ႇပၢင်ႇပဵၼ်ႇ ပၢၵ်ႇႁွင်ႉယွၼ်းၶိင်ႇၵၢင်ၼႂ် ၼေႃႈ မႄႈမေႃၸဝ်ႈၵွင်းၶႃႈ ၸင်ႇၵွႆႈၶွႆႈၶႄၼႄႁပ်ႉပေႃးတီႈ သင်ဝႃႈ လၢတ်ႈၼမ် လၢတ်ႈၵႂႃႇၼမ်ၼႃႇၵေႃႈ ၵူႈလႆႈပဵၼ်တီႈ လၢတ်ႈၵႂႃႇၼမ်ၼႃႇၵေႃႈ ၵူႈလႆႈတၢင်းၼႄၽိတ်းၶႃႈၼေႃႈ။ ပေႃးတေဝႃႈၼေႃႈ မႄႈမေႃၸဝ်ႈၵွင်းၼႆႉ လဝ်ႈၼႅၼ်ႈၼႃႇၼႃႇ သႃႇလူလႄႈ ႁဝ်းၶႃႈ မိူဝ်ႈႁွင်ႉမႃး တွၼ်ႈပွတ်းၼႆႉ ထိုင်ဝႃႈမႃး သမ်ႉပေႃးတၢၼ်ႇမၼ်း ဢဝူမ်ႈၵွင်ႉဝႆႈ ၵူၼ်းၼႆႉယူႇၼႃႇ။ ၵိၼ်ၼမ်ႉၶွၼ်ႇႁႂ်ႈလွင်ႈၶွၼ်ႇ သီႇရိၵေႃႈ လိုဝ်ႈၵၢၼ်ထွႆ သဵင်ၵေႃႈ ပေႃးသၼ်ႇလွႆလွႆ ၵူမ်ႈၸႂ်လုၵ်ႈမေးၶဝ်ၼႆယူႇၼႃႇ။ ဢေႃႈၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ်ၶႃႈ လႆႈတမ်းၶျႃးသၢႆၵႂႃႇၼႆၵေႃႈ ဢမ်ႇၸႂ်ႈလႆႈဝႃႈ ဢၼ်ၼႆႉၶႃႈၼေႃႈ ထၢင်ႇလဵၵ်ႉထိူမ်လူင်ၶႃႈ ၵၼ်တေႃႇတေႃႇ ၵႂၢမ်းၵေႃႈသုတ်းၼႆၶႃႈၼေႃႈ။ ပေႃႈထဝ်ႈႁဝ်းၶႃႈ တီႈယူႇတၢင်းမႄႈသၢႆ ပီႈၼွင်ႉႁဝ်းၶႃႈၼေႃႈ တီႈလႆႈလွမ်မုၼ်တူၼ်ႈၸႂ်ပၼ်ၼင်ႇၼႆၵေႃႈ ၸိူဝ်းၸႃႉပဵၼ်လုၵ်ႈလၢင်းလုၵ်ႈလၢၼ်ၼႄႇ ႁဝ်းမေႃပိုတ်ႇမေႃၽုၺ်ႇဢွမ်လူမ်းၼႄႇ မေႃပိုတ်ႇမေႃၽုၺ်ႇတၢင်းၾဵတ်ႉပုၵ်ႉၼႄႇ တၢင်းယူႇထုပ်ႉၼႄႇ ပိုတ်ႇၽုၺ်ႇပၼ်ၶႃႈ။ မွင်ပွၵ်ႈ ဢဝ်ၵူၼ်းထဝ်ႈၵူၼ်းၵႄႇ မႄႈပႃႈပေႃႈလုင်း ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ မႃးယူႇၸွမ်းသေလႄႈ ဢဝ်ပိူၼ်ႈမႃးယူႇၼႂ်းလုၵ်းၼႂ်းႁွင်ႈၼႂ်းႁိူၼ်းယဝ်ႉ။ ၵွပ်ႈပိူဝ်ႈမိူဝ်ႈပိူၼ်ႈယူႇတၢင်းမိူင်းတႆး မိူင်းလႅင်းမႃး ပိူၼ်ႈၵေႃႈလုၵ်ႉမႃးႁုင်ၶဝ်ႈႁဵတ်းၽၵ်း ပိူၼ်ႈၵေႃႈၵႂႃႇႁဵတ်းၵၢၼ်ႁဵတ်းငၢၼ်းၵၼ်ၼၼ်ႉၼေႃႈ။ ပေႃးမႃးယူႇမိူင်းထႆး ဢူဝ်း ၵၢင်ၼႂ်မိူင်းလႅင်းမႃး ၵိၼ်ၶဝ်ႈယဝ်ႉ ၵူၼ်းထဝ်ႈတေၵႂႃႇတၢင်းလႂ်ၵေႃႈဢမ်ႇလႆႈၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ဢေႇလူၼႃႇ ပေႃးၸိူင်ႉၼင်ႇၼၼ် ပိုတ်ႇၽုၺ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူးႁဝ်းၶႃႈ လႆႈထွမ်ႇလႆႈယိၼ်းၸွမ်းၵၼ်ၶႃႈ။ ၼင်ႇႁိုဝ် ပိူၼ်ႈတေဢမ်ႇသဝ်း ပိူၼ်ႈတေဢမ်ႇသဝ်း ပိူၼ်ႈတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ႁႂ်ႈပေႃႈမႄႈမိူင်းတႆး ပေႃႈထဝ်ႈမႄႈထဝ်ႈ ပေႃႈမႄႈႁဝ်း လႆႈမီးတၢင်းသႃႇယႃႇသိူဝ်းၸႂ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်းၶႃႈၼေႃႈ ပေႃးပဵၼ်ဝႃႈ ပိူၼ်ႈထွမ်ႇယိၼ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်း ႁဝ်းၶႃႈ ပုၵ်ႉၸေႃႇတီႈမႄႈပႃႈမႃးလီႇဢေႃႈ။ ၼႂ်းဝဵင်းလမ်းပၢင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီႇ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႈ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၵႃႉၼေႃႈ ၸိူဝ်းၸႃႉယူႇတၢင်းလွႆသၵဵတ်ႉ ၸႃႉၸိူဝ်းၼႆႉ တေၵႂႃႇတီႈဝဵင်းၵုမ်ၵၢမ်ၶႃႈ။ မိူဝ်ႈၽုၵ်ႈလႆႈလိုဝ်ႈၵၢၼ်ဢေႃႈ လႆႈလီၼႃႇၶႃႈ။ တေၵႂႃႇဢဝ်ၶမ်းႁႄႈၵျၢပ်ႈၶႂၢႆးၶႃႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ဝၼ်းလီဝၼ်းမျၢတ်ႈ ဝၼ်းထူၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၼေႃႈ။ ဢၼ်ၼႆႉပိူၼ်ႈၵႂႃႇပုၵ်ႉၸေႃႇၵၼ်တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တေၵႂႃႇသွၼ်းၼမ်ႉၸေႇတီႇ ထၢတ်ႈမျၢတ်ႈ ၵွင်းမူး ပီႈပိုင်ႈပီႈဢိင် ပေႃႈၸေးလေး တေၵႂႃႇၵျွင်းဝတ်ႉၽြႃးသိင် ၸႂ်ႈယဝ်ႉၶႃႈ။ ၵိူတ်ႇပီၼၵႃးယႂ်ႇ ၵိူတ်ႇပီၼၵႃးၶမ်း ငူးယႂ်ႇ ယူႇတီႈၵျွင်းဝတ်ႉၽြႃးသိင်ၶႃႈၼႃႈ။ ၽႂ်လႂ်ၵိူတ်ႇပီၼၵႃး ၼၵႃး ငူးယႂ်ႇ ၵႂႃႇၵူမ်ႈၵွမ်ႈၼွမ်းဝႆႈ တီႈၵျွင်းဝတ်ႉၽြႃးသိင် ဝဵင်းၵဵင်းမႆႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ပေႃႈလဵင်ႉႁဝ်းၶႃႈၼေႃႈ ပီၼႆႉတေဢဝ်လုၵ်ႈထႅင်ႈၵေႃႉဢႃႈ ပေႃႈၸေးလေး။ ၽႂ်လႂ်မီးလုၵ်ႈၼႂ်းပီၼၵႃးပီၼႆႉၼႆႉ ၼႂ်းပီၵေႃးၸႃႇ 1386 ၶုၼႆႉၼေႃႈ လုၵ်ႈဢွၼ်ႇမၼ်းတေယူႇၼႂ်းတွင်ႉမႄႈ 7 လိူၼ် 8 လိူၼ် 9 လိူၼ် မၼ်းတေၵိူတ်ႇဢွၵ်ႇမႃး ႁူပ်ႉထူပ်းၺႃးၼႂ်းပီၼၵႃး ၼၵႃးၶမ်းငူးယႂ်ႇ ဢူဝ်း ႁၢင်ႈၽၢင်တေလႅပ်ႈလဝ်းႁၢင်ႈလီၶႃႈ။ လုၵ်ႈဢွၼ်ႇၵေႃႈတေပၼ်တၢင်းၶိုၼ်ႈယႂ်ႇၵတ်းယဵၼ် တေႃႇပေႃႈတေႃႇမႄႈတေႃႇၼႃႈႁိူၼ်းၼေႃႈ။ ၽႂ်လႂ်သိၵူႈၸဵၼ်ၸႃး ၶျႃးပၵ်းပိူင်ယိူင်းမၢႆဝႃႈ တေဢဵၼ်းဢၢၼ်းမီးလုၵ်ႈၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ ဢဝ်ၵၼ်ၶႃႈ ပီၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႅတ်ႈၸႄးတူၺ်းတၢင်းယူႇလီ တၢင်းၽူဝ်တၢင်းမေးႁႂ်ႈလီလီ လိူတ်ႈၼိူဝ်ႉႁဝ်းၸွင်ႇမၼ်းဢဵၼ်ႁႅင်းမၼ်းတဵမ်ထူၼ်ႈ ႁူင်းယႃသေးယူင်ႇပိူၼ်ႈမီးႁႂ်ႈႁဝ်းၸႅတ်ႈၼေႃႈ ပီႈၼွင်ႉႁဝ်းၶႃႈ။ ၽႂ်မီးလုၵ်ႈလၢင်းပီၼႆႉ ၶႅမ်ႉၼႃႇၼႃႇ ပီႈၼွင်ႉတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ။ တီႈမၼ်းလိုၵ်ႉသေၼႆႉ ၼမ်သေၼႆႉ တွႆႇသၢႆမၢႆၽူင်း တိူင်ႇပၢင်ႇတၢင်းမၢႆၽူင်းဢဝ်ၶႃႈ။ တၢင်းႁူင်းပွႆႇသဵင် ဢုပ်ႇလၢတ်ႈဢမ်ႇလႆႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ၵႂႃႇပုၵ်ႉၸေႃႇလႆႈၶႃႈ မိူဝ်ႈၽုၵ်ႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉလၢႆးၶႃႈ မိူင်းၵိုင် မွၵ်ႇမႆႇ မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇလႆႈတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး၊ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ႁႃႈမႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ပဵၼ်ၼၵႃးၶမ်းပီၼႆႉၶႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ ၸႄႈဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ၵူၺ်းၼႃႇဝႃႈ ၸိူဝ်ႉၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်။ ဝၼ်းမိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်ႇတူၵ်းသႂ်ႇတီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈႁႆႈၼႃးသူၼ်။ ဢမ်ႇလီတေၸႃႉႁဵတ်းႁႅၵ်ႈ လွင်ႈႁႆႈလွင်ႈၼႃးလွင်ႈသူၼ်။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈယဝ်ႉ ပဵၼ်ၽွၼ်းလီၼႃႇ။ ပီႈၼွင်ႉႁဝ်းၶႃႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလီသေဢွၼ်တၢင်းသေၵဝ်ႇ သိုဝ်ႉသတ်းလဵင်ႉ ပဵၼ်မင်ႇၵလႃႇလႆႈလီ ငိူင်ႉဝႄႈၵေႃႈ ပဵတ်းမဵဝ်းလဵဝ်ၶႃႈ။ တၢင်းႁိူင်း ပိုင်ႈသႂ်ႇၽႃႈတီႈသႅင် ၶိတ်ႇတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ။ မိူဝ်ႈၽုၵ်ႈ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပၢတ်ႈ 12 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ဢွၵ်ႇဝၢၼ်ႈၽၢတ်ႇဝၢၼ်ႈယၢၼ်မိူင်း ပဵၼ်ပုၼ်ႈၽွၼ်းလီဢေႃႈ။ ႁွင်ႉၶႂၼ် ၶႂၼ်မႃးယူႇၶႃႈ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၵေႃႈပေႃးလႆႈယူႇၶႃႈ။ ပဵၼ်ဝၼ်းမႁႃႇသလေႃးၵ ထႆႇထုၼ်ဢဝ်ၸၢင်ႉၵႅဝ်ႈမႃးႁူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢႃႇၼႃႇၼမ်ႉတွၼ်းၽွၼ်းလီ မင်ႇၵလႃႇလီ တီႈႁဵတ်းႁႅၵ်ႈယဝ်ႉ ဢမျၢတ်ႈၼမ်ႉတွၼ်း တေလႆႈတဵမ်တေႃႇပေႃးလူၼ်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈၼေႃႈ သိုဝ်ႉသတ်းလဵင်ႉ သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၶႅမ်ႉလီၼႃႇ။ ၶိင်ႇၼႃႇလီႇၵွင်မွင်း ယၢမ်းတႃႇတီႈတေတေႃႉၶဝ်ႈမႃး 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ ၼင်ႇပၢတ်ႈ 1 ၶႃႈ။ ယဝ်ႉၵေႃႈ ဝၢႆးဝၼ်း 4 မူင်းၶႂၢႆး တေႃႇပေႃးထိုင် 6 မူင်းၵၢင်ၶမ်ႈ ၽူႈလႂ်ၸဝ်ႈလႂ်ၵေႃႉလႂ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းမိူဝ်ႈၽုၵ်ႈ တေပဵၼ်မင်ႇၵလႃႇလီၼႃႇ။ မိူဝ်းၼႃႈ ဢမျၢတ်ႈၼမ်ႉတွၼ်းၽွၼ်းလီ တေၸွမ်းမႃးပဵၼ်ပၢၵ်ႇတူပ်ႉႁဵင်တူပ်ႉလႄႈ ပၢႆဢမ်ႇပေႃး တေလႆႈၶွင်ၵဝ်ႇ တေလႆႈယၢမ်ႈလူႉသုမ်းၵႂႃႇပႃး တေလႆႈပဵၼ်ႇပွၵ်ႈမႃး။ မိူဝ်ႈၽုၵ်ႈ သူးတွင်းတိူင်ႇၶႃႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ ပူႇၸေႃႇတႆႈလႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ႁႂ်ႈၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ဢမျၢတ်ႈၼမ်ႉတွၼ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈ မဵဝ်းၼိုင်ႈၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈၸဝ်ႈလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈၶုၵ်းၶူၼ်ႉဝူၼ်ႉ ႁဵတ်းႁၢင်ႈသၢင်ႈပွင် သူးတွင်းတိူင်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ႁူပ်ႉထူပ်းတၢင်းယူႇလီမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သမ် ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေးၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ႁႂ်ႈမီးလုၵ်ႈ မီးလုၵ်ႈယဝ်ႉ ႁႂ်ႈမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။